မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 8 လိူၼ်ထူၼ်ႈ 10 ပီ 2025 ၶႃႈၼႃႈ။ ၶၢဝ်းယၢမ်းၵၢင်ၼႂ် 9 မူင်း ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇၶိုၼ်းဢၢၼ်ႇၶၢဝ်ႇ ၶၢဝ်ႇၶိုၼ်းတၼ်းႁဝ်းၶႃႈ။ မိူဝ်ႈၼႆႉ မႃးတႄႇထွမ်ႇၸွမ်းၵၼ်ၵႂႃႇၶႃႈ။ ၶၢဝ်ႇပွႆႇမၢၵ်ႇၼႆႉ ယူႇဝႃႈတေဢမ်ႇလႆႈဢၢၼ်ႇဢဝ်ၼႆ ဢဝ်မိူဝ်ႈၼႆႉ ၵူၺ်းၵႃႈဝႃႈ ယင်းတိုၵ်ႉမီးယူႇၶႃႈၼႃႈ။ ႁဝ်းၶႃႈမႃးထွမ်ႇၸွမ်းၵၼ်တူၺ်းၶႃႈၼေႃႈ။ ၼႂ်းဝၼ်းမိူဝ်ႈဝႃး ဝၼ်းထီႉ 7 လိူၼ်ထူၼ်ႈ 10 ပီ 2025 ယၢမ်းၵၢင်ဝၼ်း 12 မူင်းၶိုင်ႈၼႆၶႃႈၼေႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈ ဢဝ်ႁိူဝ်းဝိၼ် ၸႅတ်ႉၾၢႆႇတႃႇ ၵႂႃႇပွႆႇမၢၵ်ႇသႂ်ႇ ဝၢၼ်ႈမၢၼ်ႈႁုင်းၼႆၶႃႈၼႃႈ။ ၵမ်ႈၽွင်ႈၵေႃႈ တႅမ်ႈဝႆႉဝႃႈ မႄႈႁုင်ႇၼႆၶႃႈၼေႃႈ။ ယူႇၼႂ်းဝဵင်းမိူင်းလူင်ၼႆၶႃႈၼႃႈ။ တီႈဝဵင်းမိူင်းလူင်ၼႆႉ ၸိုဝ်ႈဝၢၼ်ႈၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ်လႆႈထွမ်ႇမႅၼ်ႈၼႆၵေႃႈ ၶႅၼ်းတေႃႈ ၶွမ်းမႅၼ်ႉမႃးပၼ်ၶႃႈသေၵမ်းၶႃႈၼေႃႈ။ ၶႃႈၵေႃႈဢမ်ႇႁူႉဝႃႈ ဢၼ်သဵင်တႆးႁဝ်းဢွၵ်ႇတိူဝ်ႉတႄႉတႄႉၶႃႈၼႃႈ။ မၢၼ်ႈႁုင်းႁႃႉ ၼၼ်ႉၵေႃႈ မႄႈႁုင်းႁႃႉ ဢမ်ႇႁူႉၶႃႈၼႃႈ။ မီးသွင်ၸိုဝ်ႈၼႆၶႃႈၼေႃႈ။ တိူဝ်ႉၺႃး ပီႈၼွင်ႉၵူၼ်းမိူင်း လူႉတၢႆၵႂႃႇ ၵဝ်ႈၵေႃႉ ဝႃႈၼႆၶႃႈ။ ပႃးလုၵ်ႈဢွၼ်ႇၼိုင်ႈၵေႃႉၼႆၶႃႈၼႃႈ။ ၼႂ်းၵဝ်ႈၵေႃႉၼႆႉ မၢတ်ႇၸဵပ်းသၢမ်ၵေႃႉ ဝႃႈၼႆၶႃႈၼႃႈ။ ၼၼ်ႉၵေႃႈ လႆႈဝႃႈပဵၼ်လွင်ႈလူႉသုမ်းလူင်လၢင်တႄႉတႄႉဝႃႈဝႃႈ။ ၶၢဝ်ႇမၼ်းၼႆႉ ၶိုၼ်ႈမႃးၶမ်ႈဝႃးဝႆႉၶႃႈ။ လူဢၢၼ်ႇႁူဝ်ၶမ်ႈယဝ်ႉ ၸင်ႇၵွႆႈႁၼ်ၼၼ်ႉၶႃႈၼႃႈ။ ၸင်ႇဝႃႈၶႃႈလႆႈဢၢၼ်ႇပႅတ်ႈတူၵ်းလိုၼ်း မၼ်းလႆႈႁူႉၶၢဝ်ႇတူၵ်းလိုၼ်းၼၼ်ႉၶႃႈၼႃႈ။ ယွၼ်ႉၼၼ်လႄႈ ႁူဝ်ၶမ်ႈမိူဝ်ႈဝႃးၼၼ်ႉ ဢမ်ႇလႆႈလူပႃး လႅပ်ႈတေပဵၼ်ပီႈၼွင်ႉတႆးႁဝ်းလၢႆလၢႆၶႃႈၼႃႈ။ ထွမ်ႇတူၺ်းၸိုဝ်ႈသဵင်ၼႆႉတႄႉ ႁဝ်းၶႃႈမႃးထွမ်ႇတူၺ်းၼေႃႈ။ ၵေႃႉလူႉတၢႆၵႂႃႇၸိူဝ်းၼႆႉ ဢသၢၵ်ႈ မွၵ်ႈၽွင်းပၢၼ်ၵၢင်ၵူၼ်းလၢႆလၢႆၶႃႈၼႃႈ။ မိူၼ်ၸိူင်ႉၼင်ႇ ဢူးဢၢႆႈသင်ႇၵျႃႇ ဢႃႇယု 37၊ ဢူးၸမ်ႇပုၼ်ႉ 35၊ ဢူးၸၢႆးဢွင်ႇသႃႇ 29၊ ဢူးဢၢႆႈထႅတ်ႉ 27 ၼႆၶႃႈၼေႃႈ။ ယဝ်ႉၵေႃႈမီး တေႃႇဢူင်းၶိၼ်ႇ 45 ပီ၊ တေႃႇလႃႉၸိင်ႇ 25 ပီ၊ တေႃႇဢေးမေႇ 39၊ တေႃႇၶိၼ်ႇပႃႉ 29၊ တေႃႇဢေးတိ 22။ ယဝ်ႉၵေႃႈ ဢၢႆႈဢူးဢၼ်ဝႃႈၼႆႉ လႆႈ 2 ပီၵူၺ်းၼႆၶႃႈၼႃႈ။ လုၵ်ႈဢွၼ်ႇၼႆႉ တိူဝ်းၵႂႃႇတင်းမူတ်းၵဝ်ႈၵေႃႉ မၢတ်ႇၸဵပ်းသၢမ်ၵေႃႉ ဝႃႈၼႆၶႃႈၼေႃႈ။ မိူဝ်ႈဝႃးၼႆႉ ၵၢင်ၼႂ်ၸဝ်ႉသမ်ႉ ဝဵင်းၼမ်ႉတူႈ ၺႃးၵိၼ်ၵႂႃႇၼႆၶႃႈၼေႃႈ။ ၼၼ်ႉတႄႉၵေႃႈ ၵျွင်းပုပ်ႉပႃႇယုင်ႇ လုၵ်ႉၵွႆၵႂႃႇ ဢမ်ႇတိူဝ်ႉၵူၼ်းၼႆၶႃႈ။ ဢၼ်ၵႂႃႇပွႆႇသႂ်ႇတီႈမၢၼ်ႈ ဢၼ်ဝႃႈမၢၼ်ႈႁုင်းႁိုဝ် မႄႈႁုင်းၼႆႉတႄႉတႄႉ တိူဝ်ႉတင်းၼမ်တင်းလၢႆၼႆၶႃႈၼႃႈ။ လူႉတၢႆထိုင်ပဵၼ်ၵဝ်ႈၵေႃႉၼႆၶႃႈၼေႃႈ။ ၼၼ်ႉၵေႃႈ ယွၼ်းႁႂ်ႈဝိၺိၺ်ႇၶႂၼ်ငဝ်း ပီႈၼွင်ႉၶဝ် ၸၢင်ႈလႆႈလူႉတၢႆၵႂႃႇၸိူဝ်းၼႆႉ ၽႅဝ်တီႈၵတ်းယဵၼ် ယႃႇပေႁႂ်ႈလႆႈထူပ်းၺႃး ၶဵၼ်သင်သေမဵဝ်း ၸိူင်ႉၼင်ႇဢၼ်လႆႈထူပ်းၵႂႃႇ ၸႃႉတေႃႇပၢၼ်ၼႆႉသေၵမ်းၶႃႈၼႃႈ။ ယဝ်ႉၵေႃႈ ႁဝ်းၶႃႈသိုပ်ႇမႃးထွမ်ႇတူၺ်းထႅင်ႈၶၢဝ်ႇ သျူၺ်ႇၽီႇမေႇ News Agency တႅမ်ႈမွၵ်ႇမႃးဝႃႈ ၸႄႈဝဵင်းၽႃၵၢၼ်ႉ ၸႄႈဝဵင်းမွၵ်ႇ ယဝ်ႉၵေႃႈ မၢၼ်ႈမူၵ်း ယဝ်ႉၵေႃႈ မၢၼ်ႈမေႃႇ ၸႄႈဝဵင်းၸိူဝ်းၼႆႉ တေမီးၼႂ်းၸႄႈဝဵင်းၶၢင် ယဝ်ႉၵေႃႈ တေပဵၼ်တိူင်းၸႄႈၵႅင်းတွၼ်ႈၼိူဝ်ၶႃႈၼႃႈ။ တိုၵ်ႉပဵၼ်ပၢင်တိုၵ်းယူႇၼႆၶႃႈၼေႃႈ။ ပႆႇဝၢႆးပႆႇထၢတ်ႇဝႃႈၼႆၶႃႈ။ မိူၼ်ၸိူင်ႉၼင်ႇ ၸႄႈဝဵင်းမၢၼ်ႈမေႃႇ ၼႂ်းၸႄႈမိူင်းၶၢင်ၼႆႉတႄႉၵေႃႈ ပဵၼ်ပၢင်တိုၵ်းမႃး ၶၢဝ်းတၢင်းပေႃးၶႂ်ႈထိုင်ပီယဝ်ႉၶႃႈၼႃႈ။ တႄႇလိူၼ်တီႇသႅမ်ႇပႃႇ ပီဢၼ်ယဝ်ႉပူၼ်ႉမႃးၼႆႉၶႃႈၼေႃႈ။ တေႃႇထိုင်မိူဝ်ႈလဵဝ် မိူင်းၵေႃႈပေႃးၶႂ်ႈယွၵ်းယွႆးမူတ်းယဝ်ႉၶႃႈၼႃႈ။ ဢမ်ႇပေႃးမီးဢၼ်လီသင်ယဝ်ႉဝႃႈ မၢၼ်ႈၵေႃႈမႃးပွႆႇမၢၵ်ႇသႂ်ႇယူႇ တိၵ်းတိၵ်းတိၵ်းယဝ်ႉၵေႃႈ ၵူၺ်းၵႃႈ ပၢင်တိုၵ်းၼႆႉ ၶႄႇဢေႃႈ ယွၼ်ႉၼွမ်းၶႃႈ ပီႈၼွင်ႉၶၢင် သိုၵ်းၶၢင်ၶဝ်ၼႆႉ ဢမ်ႇယွမ်းထွႆၶႃႈၼႃႈ KIA ၼႆႉ။ တေႃႇထိုင်ယၢမ်းတေႃႈလဵဝ် မၢင် တေႃႇထိုင်မၢၼ်ႈပေႃးသိမ်းလႆႈၶိုၼ်းၵမ်ႈၽွင်ႈၼႆၶႃႈၼႃႈ။ ၵူၺ်းၵႃႈ ပႆႇယွမ်းထွႆဝႃႈၼႆၶႃႈၼေႃႈ။ မၢၼ်ႈမေႃႇၼႆႉတႄႉၵေႃႈ ဢမ်ႇမီးတီႈလိူဝ်သင်ယဝ်ႉၼႆၶႃႈၼႃႈ။ ဢၼ်လီဢၼ်လၵ်းၵေႃႈ ဢမ်ႇမီးသင်ႁႂ်ႈမဵဝ်းၶႃႈၼေႃႈ။ ၸိူဝ်းၼႆႉ မိူဝ်ႈလဵဝ် ၽႃၵၢၼ်ႉၼႆႉၵေႃႈ ႁၢဝ်ႈႁႅင်းၼႆၶႃႈ။ မိူင်းမွၵ်ႇ ဝဵင်းမႂ်ႇ ၵူႈတီႈၵူႈလႅၼ်ၶႃႈၼႃႈ။ ၼႆႉၵေႃႈပဵၼ် ၶၢဝ်ႇငၢဝ်းပၢင်တိုၵ်း ဢၼ်ပီႈၼွင်ႉတႆးၶဝ်ယူႇသဝ်းၵမ်ႈၽွင်ႈၶႃႈၼေႃႈ။ ယဝ်ႉၵေႃႈမီးၶၢဝ်ႇထႅင်ႈႁူဝ်ၼိုင်ႈ ဢၼ်ၶႃႈၶႂ်ႈမႃးလူပၼ်ပီႈၼွင်ႉၶဝ်။ ၶၢဝ်ႇၼႂ်းတႆးထီႇဝီႇဢွၼ်ႇလၢႆးတႄႉ မိူဝ်ႈဝႃးတႄႉၵေႃႈ ၶႃႈလႆႈလူၵႂႃႇယဝ်ႉ။ ၵူၺ်းၵႃႈဝႃႈ ဢၼ်ၼႆႉပဵၼ်ၶၢဝ်ႇၶိုပ်ႈၼႃႈမၼ်းၶႃႈၼႃႈ။ မိူဝ်ႈၶႃႈလူၵႂႃႇၼႂ်းတႆးထီႇဝီႇဢွၼ်ႇလၢႆး မိူဝ်ႈဝႃးၼႆႉ မီးၵူၼ်းလူႉတၢႆ 20 ၵေႃႉ ဢမ်ႇယွမ်း 20 ၵေႃႉၼႆၵူၺ်းၶႃႈၼေႃႈ။ ယၢမ်းတေႃႈလဵဝ် ၶၢဝ်ႇၶိုပ်ႈၼႃႈမၼ်းၶိုၼ်ႈမႃးဝႃႈ လူႉတၢႆၵႂႃႇထိုင် 40 ၵေႃႉၼႆၶႃႈၼႃႈ။ ပိူင်ပဵၼ်မၼ်းတႄႉၵေႃႈ ၼႂ်းၶိုၼ်းဢွၵ်ႇဝႃႇ ဝၼ်းလိူၼ်မူၼ်း ၶမ်ႈဝၼ်းထီႉ 6 လိူၼ်ထူၼ်ႈ 10 ပီ 2025 ယၢမ်းၵၢင်ၶမ်ႈ 8 မူင်းပၢႆပၢႆ ၸိူဝ်းၼႆႉၼႆၶႃႈၼေႃႈ။ တီႈဝၢၼ်ႈ တေမီးၼႂ်းၸႄႈဝဵင်းမူင်ႇယႂႃႇ လႄႈ ဝဵင်းၶျွင်းဢူးၼႆၶႃႈၼေႃႈ။ လႅၼ်လိၼ်တိတ်းၸပ်းၵၼ်တီႈၼၼ်ႈၼႃႇၶႃႈ။ မီးၵူၼ်းဢွၼ်ႇၶဝ် ၸုလုမ်းတုမ်ၵၼ်သေ ႁဵတ်းပွႆးတႆႇတဵၼ်း ဝႃႈၼႆၶႃႈၼႃႇ။ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ပွႆႇမႃး တေလႆႈဝႃႈ ၸွင်ႈလူမ်းၶႃႈၼေႃႈ လေႇထီးၶႃႈၼႃႇ ၸွင်ႈလူမ်းဢၼ်ပႃးၸၢၵ်ႈႁေၵေႃႈ မႃးပွႆႇမၢၵ်ႇသႂ်ႇသွင်လုၵ်ႈ ပေႃးမၼ်းပဵၼ်ၽွင်းလုၵ်ႈဢွၼ်ႇၶဝ် တိုၵ်ႉၸုလုမ်းတုမ်ၵၼ်ၼႆ လူႉတၢႆထိုင် 40 ၵေႃႉ မၢတ်ႇၸဵပ်း 70 ပၢႆ ဝႃႈၼႆၶႃႈ။ ၸႄႈဝဵင်းမူင်ႇယႂႃႇလႄႈတင်း ဝဵင်းၶျွင်းဢူး တိတ်းၸပ်းၵၼ် ဝႃႈၼႆၶႃႈၼႃႇ။ ၸိုဝ်ႈဝၢၼ်ႈမၼ်းတႄႉၵေႃႈ မႃႇဢူႇယႂႃႇတင်း ၵမ်းၶႃႈၼႃႇ ယွၼ်းၼွမ်းၶႃႈၼႃႇ။ ၼႂ်းၶၢဝ်ႇဢၼ်ၶႃႈလူမိူဝ်ႈၼႆႉ သမ်ႉၸိုဝ်ႈဝၢၼ်ႈမၼ်းပႃးမႃးဢေႃႈၼႆ ၵူၺ်းၵႃႈၶႃႈတွင်းလႆႈဝႃႈ ၸိုဝ်ႈဝၢၼ်ႈမႃႇဢူႇယႂႃႇလႄႈတင်း ၸွၵ်ႉဢီႈသင်လႄႈ သွင်ၶေႃႈၼႆလႄႈၼေႃႈ။ မီးမႃးဝႃႈၸိူင်ႉၼႆၼႆၶႃႈၼေႃႈ။ လႄႈၵေႃႈ ဢၼ်ၺႃးယူႇမိူဝ်ႈလဵဝ်ၼႆႉ တင်းဝၢၼ်ႈတင်းမိူင်း ဢမ်ႇဝႃႈမိူင်းတႆးႁဝ်းၶႃႈၼႃႇ မိူၼ်ၸိူင်ႉၼင်ႇၼႂ်းမိူင်းမၢၼ်ႈၵေႃႈ ၺႃးၵိၼ်မိူၼ်ၵၼ်ၶႃႈၼေႃႈ။ လူႉတၢႆပဵၼ် 40 ပၢႆ မၢတ်ႇၸဵပ်းဢမ်ႇယွမ်း 70 ၸိူင်ႉၼႆ တေလႆႈဝႃႈ ယႂ်ႇယႂ်ႇလူင်လူင် တႄႉတႄႉဝႃႈဝႃႈၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၶႃႈ။ ယဝ်ႉၵေႃႈ ၶၢဝ်ႇပီႈၼွင်ႉဝဵင်းၵျွၵ်ႉမႄးၶဝ် ၼႂ်းဝၼ်းမိူဝ်ႈဝႃးၼႆႉ မိူၼ်ၸိူင်ႉၼင်ႇ ႁူင်းႁဵၼ်းမၢႆ 1 လူင်ပွင်ၸိုင်ႈ ႁူင်းႁဵၼ်းၸၼ်ႉသုင်မၢႆ 1 ဝဵင်းၵျွၵ်ႉမႄး တႄႇႁပ်ႉသဵၼ်ႈမၢႆလုၵ်ႈဢွၼ်ႇၵႂႃႇ ၼႂ်းဝၼ်းထီႉ 7 လိူၼ်ထူၼ်ႈ 10 ပီ 2025 မိူဝ်ႈဝႃးၼႆႉ မီးပေႃႈမႄႈၵူၼ်းမိူင်း ၵႂႃႇဢၢပ်ႈလုၵ်ႈဢွၼ်ႇၵျွင်းၼၼ်ႉၶႃႈၼႃႇ ၵႂႃႇဢၢပ်ႈလုၵ်ႈႁဵၼ်းၶဝ် မီးၵႂႃႇ 200 ပၢႆၼႆၶႃႈၼႃႇ ႁူဝ်ၼပ်ႉမၼ်း ဢၼ်တီႈၵႂႃႇဢၢပ်ႈဝႆႉၼၼ်ႉၶႃႈၼေႃႈ။ ၽွင်းယၢမ်းတေႃႈလဵဝ်ၵေႃႈ ပေႃးပဵၼ်ႁူင်းႁဵၼ်းတၢင်ႇတီႈတႄႉၵေႃႈ ဢိုတ်းဝႆႉ ၽွင်းမၼ်းပဵၼ်ၽွင်း ၶၢဝ်းလူႇၶၢဝ်းၵိၼ် ၶၢဝ်းၵၼ်ႇတေႃးၵၼ်ၼၼ်ႉၶႃႈၼႃႇၼေႃႈ ဢိုတ်းဝႆႉႁေ တေၶိုၼ်းၽုၺ်ႇၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈ 200 ပၢႆၼႆၶႃႈ။ ၼႂ်းၵႃႈ 200 ပၢႆၸိူဝ်းၼႆႉၵေႃႈ ၽၢႆႇမေႃသွၼ်ၶဝ် ၽၢႆႇႁူင်းႁဵၼ်းၶဝ်ၵေႃႈ ၸႅၵ်ႇပၼ်ၶိုၼ်း ဢမ်ႇဝႃႈပပ်ႉလႂ် ၶိူင်ႈၸႂ်ႉ ၶိူင်ႈသွႆ ၶိူင်ႈတိုဝ်း ၼႂ်းၵၢၼ်ႁဵၼ်း ၵၢၼ်သွၼ် ၵၢၼ်ႁဵၼ်း ၸိူဝ်းၼႆႉၵႂႃႇ ဝႃႈၼႆၶႃႈ။ ယဝ်ႉၵေႃႈ တီႈႁူင်းယႃၸူဝ်ႈၶၢဝ်း ဢၼ်ၽုၺ်ႇဝႆႉတီႈပွၵ်ႉ 2 တီႈၵျွင်းၶႄႇလႃႇပႃႉမူႇၼီႉၼၼ်ႉၵေႃႈ မီးပီႈၼွင်ႉၵူၼ်းမိူင်း ၶဝ်ႈမိူဝ်းယူတ်းယႃတူဝ် မီးၵႂႃႇ 169 ၵေႃႉယဝ်ႉ ဝႃႈၼႆၶႃႈ။ ၼႂ်းၶၢဝ်းတၢင်း 2-3 ဝၼ်းၼႆႉၵူၺ်းၼႆၶႃႈၼေႃႈ။ ၶဝ်တႄႇပိုတ်ႇၽုၺ်ႇပၼ် ၼႂ်းဝၼ်းထီႉ 5 လိူၼ်ထူၼ်ႈ 10 ပီ 2025 ပူၼ်ႉမႃးၼၼ်ႉ ဝႃႈၼႆၶႃႈၼႃႇ။ ႁူင်းယႃၸူဝ်ႈၶၢဝ်း တႃႇပီႈၼွင်ႉဝဵင်းၵျွၵ်ႉမႄး။ ယဝ်ႉၵေႃႈ မီးၶၢဝ်ႇလီထႅင်ႈႁူဝ်ၼိုင်ႈ ၼႂ်းဝၼ်းထီႉ 9 လိူၼ်ထူၼ်ႈ 10 ပီ 2025 ဢၼ်တေမႃးၼႆႉၶႃႈၼေႃႈ ပီႈၼွင်ႉၶဝ် ဢၼ်ၸႃႉမီးယူႇတီႈဝဵင်းလိူဝ်ႇၸိူဝ်းၼၼ်ႉ သင်ၸိူဝ်ႉဝႃႈ ၶႂ်ႈပွၵ်ႈမိူဝ်းဝဵင်းၵျွၵ်ႉမႄးၼႆၸိုင် ၵႃးသဵင်ႈၶႃႈၼေႃႈ။ ၵႃးသဵင်ႈၼႆႉ ပဵၼ်ၵႃးဢၼ်တၢင်ႇၶႅၵ်ႇ ဢၼ်တၢင်ႇပီႈၼွင်ႉ ဢၼ်လႅၼ်ႈယူႇ ပဵၼ်လႅင်းၵႃးၵျွၵ်ႉမႄး တင်းဝဵင်းလိူဝ်ႇၶႃႈၼႃႇ။ ပေႃးၶႂ်ႈလုၵ်ႉဝဵင်းလိူဝ်ႇမိူဝ်းၸွမ်း ၼႂ်းဝၼ်းထီႉ 9 ၼႆႉ ၶဝ်တေႁပ်ႉမိူဝ်းပၼ်လၢႆလၢႆ လူၺ်ႈဢမ်ႇသဵင်ႈၵႃႈၸႂ်ႉၸၢႆႇသင် ဝႃႈၼႆၶႃႈ။ ႁၼ်ၶဝ်ပိုၼ်ၽၢဝ်ႇမႃး ဝႃႈၼင်ႇၼႆၶႃႈၼႃႇ။ သင်ၸိူဝ်ႉဝႃႈ ၶႂ်ႈမိူဝ်းၸွမ်း ၼႂ်းဝၼ်းထီႉ 9 လိူၼ်ထူၼ်ႈ 10 ပီ 2020 ဢၼ်တေမႃးထိုင် ၼႂ်းဝၼ်းမိူဝ်ႈၽုၵ်ႈၼႆႉၵေႃႈ ႁႂ်ႈၵႂႃႇၶိုတ်းၶၢဝ်းယၢမ်း ၵၢင်ၼႂ် 9 မူင်း ပႆႇထိုင်လီ တေလႆႈဝႃႈ ၵၢင်ၼႂ် 9 မူင်း ယႃႇပေႁႂ်ႈမၼ်းတူၵ်းလိုၼ်းလိူဝ်သေၼၼ်ႉၶႃႈၼႃႇ။ ႁႂ်ႈၽႅဝ်ဝႆႉတီႈၵႃးၵိၵ်ႉ ၵႃးသဵင်ႈ ဢၼ်မီးယူႇတီႈၼႂ်းဝဵင်းလိူဝ်ႇၼႆႉၶႃႈၼႃႇ။ တႃႇတေမႃးၸွမ်းဝဵင်းၵျွၵ်ႉမႄးၼႆႉ ဝႃႈၼႆၶႃႈ။ တေတၢင်ႇပၼ်လၢႆလၢႆ ပဵၼ်ၵၢၼ်လီၵုသူဝ်ႇ တႃႇဝၼ်းၼိုင်ႈ ဝႃႈၼႆၶႃႈ။ ၼႆႉၵေႃႈ ယွၼ်းၽၢၵ်ႇထိုင်ပီႈၼွင်ႉၶဝ် ၸႃႉၸိူဝ်းမီးၼႂ်းဝဵင်းလိူဝ်ႇ ပေႃးၶႂ်ႈပွၵ်ႈမိူဝ်းဝဵင်းၵျွၵ်ႉမႄးၶႃႈၼေႃႈ။ ယဝ်ႉၵေႃႈ ၶၢဝ်ႇတွၼ်ႈတႃႇပီႈၼွင်ႉ ဢၼ်ၶႂ်ႈလုၵ်ႉလႃႈသဵဝ်ႈမိူဝ်းၵျွၵ်ႉမႄးတႄႉၵေႃႈ ယႃႇပေမိူဝ်းၸွမ်းတၢင်းလူင်ၼႆၶႃႈၼႃႇ။ မိူဝ်ႈဝႃးၼႆႉ မီးၵူၼ်းတိုဝ်ႉႁေမိူဝ်းၵေႃႈ မိူဝ်းၺႃးၵိၼ်မၢၵ်ႇၵွင်ႈ လူႉတၢႆၵႂႃႇၵေႃႉၼိုင်ႈၼႆၶႃႈၼေႃႈ။ ဢၼ်လုၵ်ႉသီႇပေႃႉမိူဝ်းၵျွၵ်ႉမႄးၼၼ်ႉၶႃႈၼႃႇ ယွၼ်ႉပိူဝ်ႈမၼ်းတိုၵ်ႉပဵၼ်ပၢင်တိုၵ်းၼႆၶႃႈၼႃႇ။ ၽႅဝ်ၵႂႃႇႁိမ်း ပေႃးပူၼ်ႉမႃးၽၢႆႇၼႂ်းဝၢၼ်ႈမေႃၵိူဝ်ဢိတ်းၼိုင်ႈၵေႃႈ ၺႃးယိုဝ်းၼႆၶႃႈဝႃႈ။ ပေႃးဝႃႈၶႂ်ႈမိူဝ်းတႄႉတႄႉ မိူဝ်းဢမ်ႇပဵၼ်ၼႆၵေႃႈ လဵပ်ႈၵႂႃႇတၢင်းၼမ်ႉလၼ်ႈ လုၵ်ႉသဵၼ်ႈၼႃးမၢၵ်ႇၶေႃ တၢင်းၽႄ ဝၢၼ်ႈၼႃးမၢၵ်ႇၶေႃ ၵႂႃႇတၢင်းဝၢၼ်ႈတႃႈလူင် ၼွင်ၵွၼ် ဢေးတႃႇယႃႇ ၼႃးပုင်ႇ ၼႃးပဵင်း ၼႃးပုင်ႇ ၼႃးပဵင်း ၼွင်ပိင်ဢွၼ်ႇ ၸွႆးၵုင်း မိူဝ်းလႆႈသဵၼ်ႈတၢင်းၼၼ်ႉ ဝႃႈၼႆၶႃႈ။ ၵူၺ်းၵႃႈဝႃႈ ၼမ်ႉတႄႉၵေႃႈ တေလႆႈ တႃႇတေၶၢမ်ႈၼမ်ႉၼၼ်ႉၶႃႈၼႃႇ တေလႆႈဢဝ်ၽွင်ႇႁႂ်ႈၶၢမ်ႈ ဝႃႈၼႆၶႃႈ။ ပေႃးၾူၼ်တူၵ်းၵေႃႈ သဵၼ်ႈတၢင်းတေႁၢႆႉဢိတ်းၼိုင်ႈ၊ ပေႃးၾူၼ်တူၵ်းတႄႉၵေႃႈ ၶႅၼ်းယူႇ ဝႃႈၼႆၶႃႈၼႃႇ။ ယႃႇပေမိူဝ်းတၢင်းလူင်သေၵမ်းၼႆၶႃႈၼေႃႈ။ ယွၼ်ႉပိူဝ်ႈမၼ်းပႆႇလွတ်ႈၽေးၼႆၶႃႈၼႃႇ။ ၶၢဝ်ႇၶႃႈၵေႃႈ တေၶၢဝ်းယၢမ်းတဵမ်ထႅင်ႈၶႃႈ။ ႁဝ်းၶႃႈၸင်ႇၵွႆႈႁူပ်ႉထူပ်းၵၼ် ဢူဝ်ႇၶႃႈ မႃးၶႃႈ။